ပီႈၸဝ်ႈယၢၼ်ၶႂႃ ၼႄထၢၼ်ႇၼႃႈတီႈသၢင်ႈ သူပီႈၸဝ်ႈ ထုၵ်ႇမိူဝ်းပၢတ်ႇဢၼ်ၼၼ်ႉၼႃႇၼေႃႈ ၸွင်ႇမူၼ်ႈသိူဝ်းပျေႃႇၵၢင်ၶႂႃႉ။ ယၢမ်းမိူဝ်ႈၶျေႃး ပီႈႁဝ်းယူႇဝၢင်း တီႈၸွမ်းသဵၼ်ႈတၢင်းၼၼ်ႉ ၸွင်ႇပျေႃႇၼုမ်ႇၼွၼ်း ဢိူဝ်ႈ ၼွင်ႉယွၼ်းထၢမ် ယၢမ်းမိူဝ်ႈၽွင်းၼႆႉ ႁၵ်ႉဢိူဝ်ႈ ႁွမ်ဢိူဝ်ႈၼႃႇ။ ဢေႃႈ ၵေႃႈပဵၼ်ၼေႃႈ ၼႆႉ ၶဝ်ၵေႃႈမိူၼ်ၼင်ႇ ၵူၼ်းတႆးၼႆႉ ပဵၼ်မိူၼ်ၼင်ႇၼေႃႈ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပဵၼ်ႁဝ်း ၸဝ်ႈလဝ်ႈၵူၼ်းၼႃႇ ၸႂ်ႁဝ်း တေဝႃႈမူၼ်ႈသိူဝ်းၼေႃႈ။ ဢလူဝ်းလူဝ်း ၸႂ်ၼွႆႉယဝ်ႉ တေၸူးၶႂ်ႈမႃး သင်ႇၶျေႃး ၵူၼ်းလၢတ်ႈမိူင်း ထုင်ႉၵႃႈ ပတ်ႉၸွႆႈယဝ်ႉ။ ပီႈမိူၼ်ၼင်ႇ ၵူၼ်းႁၢင်ႈၸွၼ်ႈ ၸွင်ႇဢဝ်ၼႆႉပီႈ ယူႇသင်ဢမ်ႇၵိုင်ႇ ပႆယၢင်ႈၵိုၵ်းဝၢၼ်း။ ဢၼ်မိူဝ်ႈႁဝ်းၼင်ႈ မႃးႁူမ်ႈၺႃး ပီႈဢဝ်ၸူဝ်ႈၶႃႈ ၼႆႉယိၼ်းမူၼ်ႈလူၼ်ႉၼႃႇ ပျေႃႇသႃႇယႃႇ လွင်ႈတၢင်းထုၵ်ႉ ၵျႃႇပႃႇ ႁိုဝ်သေမီး တီႈႁိင်ႈလႆႈ ႁိုဝ်သေမီး တီႈႁိင်ႈလႆႈ ႁၵ်ႉႁွမ်ၼွင်ႉ။ ၸဝ်ႈယွၼ်းသင်ႇပျေႃႇ ၸဝ်ႈၼႃႈပေႃႈ သူၶႂ်ႈႁၼ်ဝၼ်းႁဝ်း ၸွႆႈဢဝ်ထွမ်ႇမၢတ်ႈယဵၼ်ၼေႃႈ။ ယွၼ်းမႃးတွင်း တေႃႈလဵဝ်ၼႆႉ ယိင်းၼွင်ႉ တေလၢတ်ႈၼႄသဵၼ်ႈတၢင်း မိူဝ်ႈၸႂ်ပီႈႁဝ်း လႆႈမႃးသူႇၽႅဝ်ၸူး။ ပီႈဢိူၺ်း တီႈဢၼႃႇထႃႇၼ ၵွၼ်ႇၵျႃႉၼႃႇ ပီႈၼႃႇထႃႇၼႄၵေႃႈ ဢမ်ႇမူၼ်ႈၼႃႇ ဢၼ်တီႈတၢင်းလဵၵ်ႉၼႃႇ တီႈသူၶႃႈ။ လၢၼ်တီႈၶဝ်ၼွင်ႉၼၢင်းၶဝ် တႄႉၼေႃႈ ၸုမ်းၶႃႈတႅပ်း တႅပ်းသၼ်ႇတႅပ်းၵွင်လႃႈ တီႈၸွင်ႇယုမ်ႇ ႁိုဝ်လႃႈ ၶႂ်ႈယွၼ်းထၢမ်ၼႆၼႆႉ။ တႄႉတႄႉလူး တႄႉၼႃႇၸဝ်ႈ တႄႉၼႃႇၵေႃႈ ပဝ်ႇလႆႈၼႃႇ ၵႃႈတႃႇၵေႃႈ ၵႄႇၼႃႇ ၵႅပ်ႈၶႄႇ ၵႃႈသႅမ်ယႂ်ႇၼေႃႈ။ ဢၼ်တီႈၼႆႈ မဵဝ်းႁႅင်းတီႈၸႂ် တီႈၼႆႈ ဢဝ်လႆႈၶႆႈ ပဵၼ်ဢေႇတႃႇ။ ယၢမ်းမႃးတွင်းၼႂ်းၸႂ် တီႈထွမ်ႇၵႂႃႇ ဢဝ်ၶဝ်ႈၼႂ်းႁူၼႃး။ ၶွင်ၵႃႈပေႃႈမီးလိူၼ် ဢၢႆႈဢိူၼ်ႇလိူၼ်ဢမ်ႇမၵ်ႉ ၶွင်လီဢမ်ႇပေႃး ၶွင်ပေႃႈဢမ်ႇလီ ၶွင်လီသမ်ႉဢမ်ႇၵႃႈ ဝႃႈဢမ်ႇဝႃႈ ပဵၼ်ဢၼ်ဢမ်ႇလီ ၶွင်လီဢမ်ႇၵႃႈယႂ်ႇ သႂ်ႇတႄႉၺႃးၶွင်တူႉ ၶွင်ၵႃႈၸင်ႇလီ ၶွင်ပေႃႈၶီႈႁႄႈ ၶွင်ၸဝ်ႈၵဝ်ႇ ႁူဝ်ၶဝ်ႇၶွၼ်ႈ ၶွင်ပိူၼ်ႈသမ်ႉၶႂ်ႈတႅၵ်ႇ ပႅၵ်ႉသၢၼ်ႇဢမ်ႇၶႂ်ႈၸူၵ်ႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃႉၸိူဝ်းၸႃႉ မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်ၶမ်း ၵိူတ်ႇငိုၼ်းၵိူတ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈၼေႃႈ။ ဝၼ်းမိူဝ်ႈၼႆႉၼၼ်ႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းပိုင်ႈဢိင်ဢဝ် ၵုင်ႇၵုၼ်းမုၼ်ငဝ်း သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇတုၵ်းမႃး တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ တေယွၼ်းဢဝ်ၸႂ် သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ဢွၼ်တၢင်းၵွၼ်ႇ။ ယဝ်ႉၵေႃႈ မိူဝ်ႈၼႆႉ တေဢဝ်ၸႂ်လုၵ်ႈဢွၼ်ႇ 10 ပၢႆဢိတ်းဢိတ်း 10 ပၢႆဢွၼ်ႇဢွၼ်ႇၼႄႇ 10 ပၢႆဢိတ်းဢိတ်း 20 ပၢႆဢွၼ်ႇဢွၼ်ႇၼႄႇ ႁွၼ်ႉၶႂ်ႈမူၼ်ႈၶႂ်ႈပျေႃႇ ၶႂ်ႈထွမ်ႇၵႂၢမ်းမူၼ်ႈၵႂၢမ်းပျေႃႇ ၼႂ်းၵၢပ်ႈပၢၼ်မႂ်ႇ လုၵ်ႈဢွၼ်ႇၵၢပ်ႈပၢၼ်မိူဝ်ႈလဵဝ် လႆႈဢဝ်ၼမ်ႉၵႂၢမ်းဢီႈသင်ၵဝ်ႇၵဝ်ႇ ဢလူဝ်း မႃးၶိုင်ပွင် လွင်ႈႁႆႈလွင်ႈတိုင်ႈထႅင်ႈ ၼင်ႇႁိုဝ်မၼ်းတေလႆႈမူၼ်ႈပျေႃႇ ၸွမ်းၵၢပ်ႈၸွမ်းပၢၼ် လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၾႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ပၢၼ်ၼႆႉ ပိူၼ်ႈၵႂႃႇထိုင်ၵၼ်တီႈလႂ်ယဝ်ႉ လုၵ်ႈဢွၼ်ႇတႆးႁဝ်း ၵၢပ်ႈပၢၼ်မိူဝ်ႈလဵဝ် ပဵၼ်ၼင်ႇႁိုဝ်ၽွင်ႈ ၸွင်ႇၶဝ်ၶႅၼ်ႇၶဝ်လူင်ႉလႅၼ်ႇ လွင်ႈတၢင်းတႅမ်ႈတၢင်းႁွင်ႉ လွင်ႈလင်ႇၵႃႇၵပျႃႇဝေႃးႁႃႇရ ၸႃႉၸိူဝ်းၼႆႉၼေႃႈ။ မိူဝ်ႈၼႆႉ ယွၼ်းဢၶႂၢင်ႉၶႃႈၼႃႈ ယႃႇပေဝႃႈ ဢလူဝ်း ၵူၼ်းပေႃးထဝ်ႈဢႃႈ တိုၵ်ႉမႃးၶႂ်ႈၵျွၵ်ႉၶႂ်ႈၵႃႈ ၶႂ်ႈၼႄပၼ်ပိူၼ်ႈထႅင်ႈယူႇ ဢမ်ႇၸႂ်ႈၶႃႈၼႃႈ။ ၵၼ်ႇတေႃးတေႃး ယွၼ်းဢၶႂၢင်ႉ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သြႃႇသမႃးၵေႃႈ မီးတၢင်းမဵတ်ႉတႃႇတြႃး ၼိူဝ်လုၵ်ႈလၢၼ်ပီႈၼွင်ႉတႆး မၼ်းဢမ်ႇၸႂ်ႈၽႂ်လႂ်ဢႃႈ ပီႈၼွင်ႉႁဝ်းၶႃႈ မၼ်းပဵၼ်လုၵ်ႈလၢၼ်ပီႈၼွင်ႉတႆး ၼိူဝ်ႉလိူတ်ႈတႆးၼႃႈ ပီႈၼွင်ႉႁဝ်းၶႃႈ လိူတ်ႈၼိူဝ်ႉၸိူဝ်ႉၶိူဝ်းတႆးၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ လုၵ်ႈဢွၼ်ႇၸိူဝ်းၸႃႉ ဢဵၼ်ဢၢၼ်းတီႈတေၵႂႃႇပၢင်ပွႆး ၼႂ်းၽွင်းယၢမ်းပွႆးသွၼ်ၼမ်ႉလိူၼ်ႁႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးယဝ်ႉၵေႃႈ မီးသႅင်ၽႆး တၢင်းပိင်ႇၺႃႇ တၢင်းႁူႉတၢင်းမေႃၵတ်း မေႃယူႇၸွမ်းလႆႈမႆႈ မေႃယူႇၸွမ်းပဵၼ်ၽေးၶဵၼ် မေႃငိူင်ႉဝႄႈၶႄၵၢင်လေႃးၵ တေလီတေၵျႃႉ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေဢမ်ႇလႆႈၵႂႃႇသုၵ်ႉယုင်ႈ ၵဵဝ်ႇလူၺ်ႈလွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃႈ ပၢၼ်ၵူၼ်းႁဝ်းၶႃႈ ၵျေႃႇလႆႈ ဢမ်ႇလူဝ်ႇလႆႈပိုင်ႈဢိင် သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃႈ ႁဝ်းၶႃႈၵေႃႈ ယူႇလူၺ်ႈၵၼ်လႆႈ ၵျေႃႇလူၺ်ႈၵၼ်လႆႈ ၵႂႃႇလူၺ်ႈၵၼ်လႆႈ မႃးလူၺ်ႈၵၼ်လႆႈ ယူႇၸွမ်းၵၼ်လႆႈ။ ပေႃးၸိူင်ႉၼင်ႇၼၼ် ထိုင်လႆႈယွၼ်းၸၵ်းၸၼ်ဢဝ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ႇပိူင်းပၼ် လွင်ႈပၢႆးပိင်ႇၺႃႇ ထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ထိုင်ၶဝ်မႃးယဝ်ႉ တွင်းမီးယူႇလႄႈ ၵေႃႉၼိုင်ႈၸၢင်ႈသိူဝ်း မိူဝ်းၼၢင်းပၢႆႈၵႂႃႇၵႆ ၼႂ်းၵၢင်ၸႂ် ၶႂ်ႈထူပ်းၼွင်ႉယူႇယဝ်ႉ ယဵၼ်ယၢပ်ႇၼႃႇ ပၼ်ၸႂ်ပီႈမႂ်ႇၸႂ်။ ၶဝ်ၵေႃႈမႆႈႁႅင်းႁဵဝ်ႇသေ ႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ တူၼ်လမ်ႁဵဝ်ႇလႄႈ တွင်းလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်း ၵႅၼ်ႇသင်ၽိတ်းၶေႃးၶူမ် ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈဝၼ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ် ပေႃးၽႄၸပ်းယွၼ်ႉ ၶွင်ၵႂၢမ်းမွၵ်ႇထၢင်ႇၼွင်ႉယိၼ်း ၼႂ်းယၢမ်းလဵဝ် ၵေႃႉႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဢွၼ်ႇသေဝၢၼ် ပီႈတိုၵ်ႉငႄႈ ပၢၼ်ဢွၼ်ႇဢိူၺ်း ႁဵတ်းသင်ၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းႁႃ ၼမ်ႉတႃလိူတ်ႈမႆႈ ယဵၼ်တွမ်လႆႈ ၵၼ်လႆႈယႂ်ႇလူင် တူၵ်းတူၵ်းယဝ်ႉၼမ်ႉတႃ။ ႁဝ်းၵေႃႈမႆႈႁႅင်းႁဵဝ်ႇသေ ႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ တူၼ်လမ်ႁဵဝ်ႇလႄႈ တွင်းလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်း ၵႅၼ်ႇသင်ၽိတ်းၶေႃးၶူမ် ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈယၢမ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ် ပေႃးၽႄၸပ်းယွၼ်ႉ ၶွင်ၵႂၢမ်းမွၵ်ႇထၢင်ႇၼွင်ႉယိၼ်း ၼႂ်းယၢမ်းလဵဝ် ၵေႃႉႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဢွၼ်ႇသေဝၢၼ် ပီႈတိုၵ်ႉငႄႈ ပၢၼ်ဢွၼ်ႇဢိူၺ်း ႁဵတ်းသင်ၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းႁႃ ၼမ်ႉတႃလိူတ်ႈမႆႈ ယဵၼ်တွမ်လႆႈ ၵၼ်လႆႈယႂ်ႇလူင် တူၵ်းတူၵ်းယဝ်ႉၼမ်ႉတႃ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈဢေႃႈ။ မၢႆၽူင်းၶႃႈဢေႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ ပျႃးၼႄပၼ်ၵၼ်သေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ပၢႆဢမ်ႇပေႃး ၶွပ်ႈၶုၼ်းမုၼ်တၢင်းၶႃႈ။ ၸေႇတၼႃႇၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် တီႈပီႈၼွင်ႉဢမျႃးႁဝ်းၶႃႈၼၼ်ႉ မီးတၢင်းမဵတ်ႉတႃႇယူႇလူၺ်ႈၵၼ် လႆႈတႅမ်ႈတၢင်ႇပၼ်ႁႅင်းၸႂ်ၵၼ်မႃး တၢင်းမၢႆၽူင်းၵေႃႈယဝ်ႉ တၢင်းၾဵတ်ႉပုၵ်ႉၵေႃႈယဝ်ႉ တၢင်းယူႇထုပ်ႉၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈတၢင်ႇလႆႈ ပၼ်ႁႅင်းၸႂ်တေႃႇၵၼ်လႆႈ ႁဝ်းၶႃႈပီႈၼွင်ႉတႆးၼင်ႇၵၼ် ၵူၼ်းၼင်ႇၵၼ် ၼႂ်းမိူင်းၶူင်းၵၢင် လေႃးၵ လေႃးၵီႇယ လေႃးၵုတ်ႉတရ ယႃႇပေလႆႈဝႃႈၵႂၢမ်းၵျႃႉ ၵႂၢမ်းၸႃႉတေႃႇၵၼ်ၶႃႈ။ တီႈမၼ်းပဵၼ်ၵႂၢမ်း တီႈမၼ်းတေဢမ်ႇႁဵတ်းႁႂ်ႈၵူၼ်းႁဝ်းၼႆႉ လႆႈၸၢၼ်ႈၸင်းၵၼ်။ ၵူၼ်းႁဝ်းၼင်ႇႁိုဝ်တေလႆႈႁၵ်ႉၵၼ် ပႅင်းၵၼ် ပိူၼ်ႈႁၵ်ႉၵၼ်ၼင်ႇႁိုဝ် ပိူၼ်ႈတေယူႇလူၺ်ႈၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းတေလၢတ်ႈၵေႃႈယဝ်ႉ ႁဝ်းတေတႅမ်ႈတေတၢင်ႇၵေႃႈယဝ်ႉ ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈၼၼ်ႉ ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ ၵွပ်ႈပိူဝ်ႈမၼေႃးၵၢမ်ႇမၼ်းၸႅတ်ႈမၼ်းၸၢင်ႈ ထွင်ႇပိူင်းပၼ်တၢင်းလႅင်းပၢင်ႇတၢင်းဝူၼ်ႉ တႅမ်ႈဢွၵ်ႇမႃးၵေႃႈပဵၼ်ၶေႃႈၵႂၢမ်းတီႈလီလီ လၢတ်ႈဢွၵ်ႇမႃးၵေႃႈပဵၼ်ပိယဝႃႇၸႃႇ ၼမ်ႉၵႂၢမ်းသူပ်း မေႃဢႃႇၼႃႇ မေႃယုမ်ႉ မေႃဢေႃ မေႃၶႃႈ ၼၼ်ႉၶႃႈယဝ်ႉ။ မိူင်းၶူင်းၵၢင်ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၵူၺ်းၼႃႇဝႃႈ ႁဝ်းၼႆႉ ပေႃးပဵၼ်ၵူၼ်းဢီႈသင်ၵေႃႈယဝ်ႉ ၵုမ်ႇလူၺ်ႈပဵၼ်ၵူၼ်းသႄႉၵူၼ်းၼႄး ၸႃႉၸိူဝ်းၼႆႉၶႃႈ ပဵၼ်ၵူၼ်းၼႄး မၼ်းၽႂ်ၵေႃႈဢမ်ႇၶႂ်ႈယူႇၸမ်ၶႃႈ။ ဢမ်ႇဝႃႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈ ယူႇၼႂ်းၵျွင်းၵေႃႈယဝ်ႉၶႃႈ ယူႇၼႂ်းဝၢၼ်ႈၵေႃႈယဝ်ႉၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းမေးၵျၢင်ႇ ဢလူဝ်းလူဝ်း ယူႇတီႈလႂ်ၽႂ်လႂ်ၵေႃႈပိုင်ႈဢိင်လႆႈ။ ၵူၼ်းၼႄးၵျၢင်ႇလႄႈမေးၵျၢင်ႇၼႆႉ မၼ်းပိုင်ႈၵၼ်ၶႃႈၼေႃႈ။ ၵၢင်ႁၢဝ်လႄႈၼင်လိၼ်မိူင်းဢႃႉ ပီႈၼွင်ႉႁဝ်းၶႃႈ။ ၵူၼ်းပိူၼ်ႈမေးၵျၢင်ႇၼႆႉ ဢူဝ်း ပိူၼ်ႈတေတႅၵ်ႇတေယၢႆႈၵၼ် ပူၼ်ႉၵၼ်မူၼ်ႉမေးပၼ်ၼင်ႇႁိုဝ် ပိူၼ်ႈတေဢမ်ႇတႅၵ်ႇယၢႆႈၵၼ် ပိူၼ်ႈတေမေႃမေးၵၼ် မူၼ်ႉမေးပၼ်ၼင်ႇႁိုဝ် တေဢမ်ႇလႆႈမေႃမေးၵၼ်လူး။ ၵူၺ်းၼႃႇ မွင်ၵေႃႉၼႆႉ ပိူၼ်ႈယူႇၵၼ်လီလီ ၵႂႃႇသေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ လႆႈပၢႆႈလႆႈမေႃမေးတေႃႇၵၼ် ပဵၼ်ၼင်ႇၼႆၶႃႈၼေႃႈ။ တီႈၶုၵ်းၸႂ်လႆႈၶႆႈၸႂ်ထိုင် တီႈတုၵ်းယွၼ်းမႃး လေႃႇမုၼ်တူၼ်ႈၸႂ်ပၼ်ယဝ်ႉ ၼမ်ႉၵႂၢမ်းၸၢႆးၶုၼ်သႃႇဢွင်ႇ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈဝႃႈ ၵႂၢမ်းၶၢဝ်းမႆႈဢႃႉ ပေႃႈၸေးလေး၊ မွင်ၵေႃႉၵေႃႈဝႃႈ ၼွင်ႉမီးယူႇလႂ်ဢႃႉ ပေႃႈၸေးလေး၊ ႁွင်ႉလႆႈတင်းသွင်မဵဝ်းဢႃႉ ၵႂၢမ်းပုၵ်ႈၼႆႉ ၶွင်ၸၢႆးၶုၼ်သႃႇဢွင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 24 ၼႂ်းလိူၼ်ႁူဝ်ပီ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉႁူၵ်းပၼ်ႇၶိုၼ်ႈ။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပေႃးပဵၼ်ဢၢင်ႇၵႃႇ ပိူၼ်ႈလိမ်ႇလႄႇ တေၸႃႉသိုဝ်ႉၶိူင်ႈၸၢၵ်ႈၽူင်းၼႃႇလီ လူတ်ႉလႃးၵႃး ၶီႇၸၢၵ်ႈထႆၸၢၵ်ႈ ယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီ ၶႂ်ႈၸၢမ်းၵေႃႈၸၢမ်းလႃႈ ပေႃးၽႂ်ၶႂ်ႈတူၵ်းတၢင်းလူႉသုမ်း ၵူၺ်းၼႃႇ တီႈလႆႈၽတ်းႁေႃးၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ မွင်ၵေႃႉသိုဝ်ႉၵႃးမႃးၼႆႉ ဢူဝ်း ၵၢပ်ႈပၢၼ်ပေႃႈမႄႈ ၸႂ်ႉထႅင်ႈ ၵၢပ်ႈပၢၼ်လုၵ်ႈထႅင်ႈ ၵၢပ်ႈပၢၼ်လၢၼ်ထႅင်ႈ ၵႃးၼၼ်ႉၵေႃႈ ဢမ်ႇမီးတၢင်းသုၵ်ႉသၵ်ႉ ဢမ်ႇမီးတၢင်းယၢပ်ႇၵိၼ်း ဢဝ်ၽႃႇပိူၼ်ႈ ဢမ်ႇမီးလွင်ႈမၢပ်ႇလွင်ႈမႂ်ၸွမ်းမႃး တူၺ်းဢဝ်ၶႃႈ။ ၼႃႇလီႇသိုဝ်ႉမႃးႁူၺ်ႇပုၼ်ႉ ၵႂႃႇယူႇထိုင်လုၵ်ႈလၢၼ်ပုၼ်ႉၵေႃႈ တမ်းပႆႇပဵၼ်ႁိုဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၶိူင်ႈမိုဝ်းၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ပိူၼ်ႈသိုဝ်ႉမႃး ၵၢပ်ႈပၢၼ်ပေႃႈမႄႈ ၸႂ်ႉၽႅဝ်လုၵ်ႈၽႅဝ်လၢၼ်ၵေႃႈ ပၼ်တၢင်းၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ဢမ်ႇၺႃးၽေးၶဵၼ်ဢၼ်ႇတရႄႇ ၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီလႄႈ ထိုင်လႆႈလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ။ ဢၢင်ႇၵႃႇမိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉ ၶႂၢၵ်ႈသွင်ႇ ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇ တေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶဝ် မၼ်းမူၺ်ႉလွင်ႈၶဝ်ႈၶႃႈ မိူဝ်ႈၼႆႉ။ ဢမ်ႇလီတေၸႃႉ ဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ပႆပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၽီၵိၼ်ဝူဝ်း ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ ပႆလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ တႃႇဝုၼ်ႇပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုတ်ႉၸႃႇပိတ်ႉၸေး ၽူဝ်မေးဢိမ်ႇၸၢၼ်ႈ မိူဝ်ႈလႂ်ၵေႃႈ မႃးၼွၼ်းၵိုတ်းယူႇတီႈႁိူၼ်းႁဝ်း မႃးၶျႃႉတီႈႁိူၼ်းႁဝ်းယူႇတႃႇသေႇ ပေႃးဢမ်ႇလႆႈႁဵတ်းဢၢင်ႈသၢင်ႈပွင် ပေႃးဢမ်ႇလႆႈၵႃႉလႆႈၶၢႆ ပေႃးဢမ်ႇလႆႈမၢၵ်ႈမီးလီပဵၼ်ၼေႃႈ ၼၼ်ႉၼေႃႈ မၼ်းမီးလူး ၵူၼ်းႁဝ်း တၢင်းမိူင်းတႆးႁဝ်း လိူင်ႇၼႃႇၶႃႈ မွင်တီႈမွင်တၢင်း လွင်ႈၼႆႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ဝၼ်းလႂ်ၺႃး မႁႃႇၸလေႃးၵၵေႃႈ ပိူၼ်ႈၵေႃႈလမ်းဢွၵ်ႇၶႃႈ ၼင်ႇႁိုဝ်မၼ်းတေဢမ်ႇမႃးၶျႃႉထႅင်ႈ မႃးၶျႃႉတပ်ႉဝႃႈ မႃးၶျႃႉႁႅင်းတီႈႁိူၼ်းဝႃႈ ၸႃႉၸိူဝ်းၼႆႉၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ ယဝ်ႉၵေႃႈ ပၢႆပေႃးၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပေႃးမီးၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ႁဝ်းၵႂႃႇလူင်းၼႃႈၵၢၼ်တီႈလႂ် တေယႃႉၼႃႈလိၼ် ဝဵၵ်ႉၸွမ်းယႃႉထူမ်ၼႃႈလိၼ် လူင်းၼႃႈၵၢၼ်မႂ်ႇ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ၸိူဝ်းၼႆႉ ပေႃးပိူၼ်ႈမီးၸဝ်ႈတီႈ ႁဝ်းတႆႈလၢတ်ႈတီႈၵၢင်ပၢင်ႇၼၼ်ႉၵေႃႈလႆႈၶႃႈ တီႈငဝ်ႈမႆႉယႂ်ႇၵေႃႈလႆႈၶႃႈ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈ တီႈဢမ်ႇပႆႇသဵင်ႈဢမ်ႇလီ ၶျႃႉဝႆႉတီႈတႅမ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 5 ပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းၵျႃႉတႄႉလႄႈ ၸၼေႇၽတ်းလႄႈ သဝ်သဝ်လႄႈ ၽတ်းၶဝ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းၵျႃႇသပတေးလႄႈ ၸၼေႇၽတ်းလႄႈ သဝ်သဝ်လႄႈ ၽတ်း။ ၵူၺ်းၼႃႇဝႃႈ ဝၼ်းပႅတ်ႈ ဢမ်ႇဝႃႈလိူၼ်လႂ်ၵေႃႈယဝ်ႉ ပေႃးၵႂႃႇသိုဝ်ႈတၢင်းဝၼ်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵေႃႇတင်ႈပုၵ်းတင်ႈႁဵတ်းႁႅၵ်ႈလႆႈ ပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ဢႃႇၼႃႇလိူၼ်မူၼ်းတဵမ်ႁူၺ်ႈ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် တေထွင်ႇပိူင်းပၼ်တၢင်းႁိူင်း ပိူင်းသႂ် တီႈမီးတၢင်းၵတ်းယဵၼ် ၼႂ်းမိူင်းၶူင်းၵၢင်ၼၼ်ႉ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်း ဢွၵ်ႇၵျၢင်ႉဢွၵ်ႇၵမ် ၶုၵ်းၶူၼ်ႉဝူၼ်ႉ ပုတ်ႉထသႃႇသၼႃႇ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း။ ၸဝ်ႈႁဝ်းၶႂ်ႈလႆႈလွၼ်ႇၵျႂႃႉၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ်မူၼ်း။ ၸဝ်ႈႁဝ်းၶဝ်ႈဝႃႇဢွၵ်ႇဝႃႇၵေႃႈ ၺႃးလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ထိုင်လႆႈပေႉၵူႈသမ်ႇၵူႈလွင်ႈ မိူၼ်ၼင်ႇ လိူၼ် 5 တေၵႂႃႇမူၼ်းၺႃး ဝၼ်းၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 5 မႂ်ႇၶိုၼ်ႈ 15 ၶမ်ႈၼႆႉ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တႆႈလႆႈလီၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ ၸိူဝ်းၸႃႉၵၢမ်ႇၸတႃႇဝႃႇသၼႃႇ ထုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈယူႇတႃႇသေႇၼၼ်ႉၵေႃႈ တႃႇတီႈတေပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇႁဝ်းႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸၢတ်ႈၼႆႉ ႁူပ်ႉထူပ်းထိုၵ်ႇၺႃး သြႃႇသမႃး တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တီႈႁဝ်းၶႃႈၵူဝ်းၵႆႇ ပုၵ်ႈၸေႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ မႃးၵူဝ်းၵႆႇတႆႈ တႃႇတီႈတေၽႆးၸပ်းတဵၼ်းတႆႈလႆႈ ဝၼ်းလီဝၼ်းထုၼ်း မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 27 လိူၼ် 5 မႂ်ႇၶိုၼ်ႈ 9 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 လိူၼ် 5 မႂ်ႇၶိုၼ်ႈ 11 ၶမ်ႈ၊ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ။ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 31 လိူၼ် 5 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ယဝ်ႉ ပွၵ်ႈတႃႇႁူး ဝၼ်းပုတ်ႉတီႈ 1 လိူၼ် 5 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉ။ ယဝ်ႉၵေႃႈ လိူၼ် 5 မူၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉႁဵတ်းၼၼ် တီႈတေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈလိူၼ်မူၼ်း တေတႆႈၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ တေတႆႈဝၼ်းသၢင်းၵျၢၼ်ႇၶိုၼ်ႈ ႁဝ်းတေတႆႈလၢႆၸုမ်းၵေႃႈ ၼႅတ်ႈႁၢင်ႈႁႅၼ်းၵၼ်ဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈ။ တေႃႈလဵဝ်ၼႆႉၵႂႃႇၵေႃႈ ၵႃးတေၵိုၼ်း ၵူၼ်းတေၵိုၼ်း ငိုၼ်းတေၶွၼ်ႈ လုၵ်ႈဢွၼ်ႇၵေႃႈ လူဝ်ႇၵႂႃႇလႄႇတီႈၼၼ်ႈတီႈၼႆႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၶႃႈ လႆႈယူႇမိူဝ်ႈလႂ်ၵေႃႈ ၼႅတ်ႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉ။ ဝၼ်းတီႈၵႂႃႇၽိတ်ႈပၢင်းပုၵ်ႈၸေႃႇမႃး ၵႂႃႇဝၼ်းလႂ်ၵေႃႈလႆႈ ၵူၺ်းၼႃႇ ဢယေးယႂ်ႇၵေႃႈ ဝၼ်းတီႈႁဝ်းတေတႄႇဢဝ်ၽႆးၸပ်းတဵၼ်းတႆႈ တေလႆႈၼပ်ႉတွၵ်ႇသွၼ်ႇတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ႁႂ်ႈလီလီ ပီတင်းပီ လိူၼ်တင်းလိူၼ် တၵ်းတေလႆႈမီးဝၼ်းလီလႄႈဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈဝၼ်းမၢၼ် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေလႆႈသိုပ်ႇသၢၼ် ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေယူႇလီမၢၵ်ႈမီးၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁဝ်းၶႃႈ တေလႆႈပႂ်ႉထႃႈ ႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈၵၼ် ၼႂ်းပၢၼ်ၵူၼ်း ႁႂ်ႈယူႇယၢၼ်ၵႆ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ တႄႇတင်ႈလွင်ႈလႂ် တီႈႁဝ်းမီးၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႄႇၼင်ႇၽိူၵ်ႇဢၢင်ႇၶၢဝ်ထွင်ႇ ပိူင်းပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶွင်ႁဝ်း ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ။ ပၢႆပေႃးမွင်တီႈမွင်တၢင်းၶႃႈၼႃႈ ပီႈၼွင်ႉႁဝ်းၶႃႈ သတိဢဝ်ၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ မီးသွင်လႅမ်ႈၵူၺ်း။ မီးလႅမ်ႈၸေႈၽိူၵ်ႇၶႃႈႁဝ်း လႅမ်ႈလႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ၊ လႅမ်ႈၸေႈလိူင် လႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ။ ၼိုင်ႈၵူပ်ႉၵူႈ တေလႆႈတဵၼ်းသွင်လႅမ်ႈ။ ၵႃႈၶၼ်ပူႇၸေႃႇတၢင်ႇပၢၼ်ႇၽိူၼ်ၶူးၵေႃႈ 198 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈၶႃႈ။ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼင်ႇႁိုဝ်ႁူဝ်တဵမ်ႁိူတ်ႇ ႁၢင်တဵမ်ႁႅင်ႈ တၢင်းယူႇလီမၢၵ်ႈမီး မီးၵေႃႇထၢပ်ႈထႅင်ႈပၼ် တၢင်းၵျၢင်ႉတၢင်းၵမ် ႁဝ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ။ ယဝ်ႉၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းမႃးၸွမ်း ၼႂ်းတဵၼ်းၼိုင်ႈၸုမ်ႇၶႃႈ။ သွင်ၸုမ်ႇၵေႃႈ တေလႆႈသွင်ထူင်၊ သၢမ်ၸုမ်ႇၵေႃႈ တေလႆႈသၢမ်ထူင်။ ဢၼ်ၼႆႉၶႃႈ မၢၵ်ႇၶွၼ်ႇမၢၵ်ႇႁၢၼ် ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ် လႆႈၵဵပ်းဢဝ်ၼႂ်းဝၼ်းလိူၼ်သီႇမူၼ်း ၵူႈပီပီၶႃႈ။ လိူၼ်သီႇမူၼ်း တေဢမ်ႇပႆႇၺႃးၼမ်ႉၽူၼ်။ ပေႃးၸိူင်ႉၼင်ႇၼၼ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ တႃႇဝုၼ်ႇပုၼ်ႈၽွၼ်း ၵျုၵ်ႉမုၼ်း ပေႃးၵႃႇထႃႇသၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် မိူၼ်ၼင်ႇဝဵင်းၵဵင်းမႂ်ႇ။ တီႈၵျွင်းၼႆႉ မီးတီႈလဵဝ်ၵူၺ်းၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တူၺ်းဢဝ်ၶႃႈ။ ၵႂႃႇပူႇၸေႃႇလႆႈတီႈလဵဝ်ၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်း ယူႇၽၢႆႇဢွၵ်ႇမႄႈၼမ်ႉပိง ၵေႃႈၵႂႃႇတီႈဢၼ်ၼႆႉၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ ၵႂႃႇပူႇၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈပေႃးၸေးလေး ၵႂႃႇတီႈၼၼ်ႈ တီႈၶႂ်ႈပူႇၸေႃႇဢၼ်ၼႆႉဢေႃႈ ၶႂ်ႈၵူဝ်းၵႆႇဢၼ်ၼၼ်ႉၼေႃႈ ဢမ်ႇတၼ်းၶိုတ်းဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶၢဝ်ႇပွတ်ႇၸေးလေးပၢၼ်ၵဝ်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ႁၢင်လူင် သၼ်ပူႇလေး ၼွင်ၵႅဝ်ႈၶႃႈ ပူႇၸေႃႇၶွင်တႄႉတႄႉလႆႈ တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ပူႇၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတီႈမေႃႇ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၼႂ်းဝဵင်းမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပူႇၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း သၢင်ႇၵျၢၼ်ႇလွင်ႈ သၢင်ႇၵျၢၼ်ႇတူၵ်း သၢင်ႇၵျၢၼ်ႇႁူင်ႈ ဝၼ်းလႂ်ပေႃးၸေးလေး သၢင်ႇၵျၢၼ်ႇတေတူၵ်း သၢင်ႇၵျၢၼ်ႇတေႁူင်ႈ ၼႂ်းၽွင်းယၢမ်းပီသႃႇသၼႃႇ 2569 ဝႃႇ ပီၵေႃးၸႃႇ 1387 ၶုၼႆႉၶႃႈ။ သၢင်ႇၵျၢၼ်ႇတေတူၵ်း ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 14 ၶႃႈ လိူၼ် 5 လွင်ႈ 12 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉ သၢင်ႇၵျၢၼ်ႇတေတူၵ်း သၢင်ႇၵျၢၼ်ႇတေႁူင်ႈ သၢင်ႇၵျၢၼ်ႇတေလူင်း ယဝ်ႉၵေႃႈ ပွၵ်ႈတေႃႇႁူး ဝၼ်းပုတ်ႉတီႈ 15 ၼၼ်ႉ ၼႂ်းလိူၼ်ႁူဝ်တီႈ 4 တေပဵၼ်ဝၼ်းၼဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵျႃႇသပတေး ဝၼ်းၽတ်းတီႈ 16 လိူၼ် 5 လွင်ႈ 14 ၶမ်ႈၼၼ်ႉ တေပဵၼ်ဝၼ်းသၢင်ႇၵျၢၼ်ႇၶိုၼ်ႈ ၼႂ်းၽွင်းယၢမ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေတႆႈ တေၼင်ႈၽိူၵ်ႇဢၢင်ႇၶၢဝ်ၵၼ် မိူၼ်ၼင်ႇၵူႈပီပီ ၼင်ႇႁိုဝ်ၽွၼ်းလီၼၼ်ႉ တေမျၢတ်ႈတေထွၵ်ႈ တေမျွၵ်ႈပၼ်ၽူႈလႆႈၵူဝ်းၵႆႇတႆႈ ၼင်ႇႁိုဝ် ၸိူဝ်းၸႃႉလႆႈၵူဝ်းၵႆႇတႆႈ တေဢမ်ႇလႆႈတူၵ်းတၢင်းလူႉသုမ်းၶႃႈ။ မွင်ၵေႃႉပေႃးပၢင်ပွႆးယႂ်ႇမႃးၵူႈပီပီ ပွႆးသွၼ်ၼမ်ႉမႃး ၽူဝ်မေးလႆႈတႅၵ်ႇယၢႆႈတေႃႇၵၼ်၊ ၽူဝ်လႆႈပၢႆႈပႅတ်ႈမေး မေးလႆႈပၢႆႈပႅတ်ႈၽူဝ်၊ ၽူဝ်ၵႂႃႇႁႂ်ႈမေးမႂ်ႇ မေးၵႂႃႇႁႂ်ႈၽူဝ်မႂ်ႇ ၸႃႉၸိူဝ်းၼႆႉၶႃႈ။ မီးမႃးၵူႈပီပီဢႃႈ ၸိူဝ်းၸႃႉဢမ်ႇႁၼ်ၽွၼ်းလီ ၸႃႉၸိူဝ်းၼႆႉ ဢမ်ႇလႆႈၵူဝ်းၵႂၢႆႇၵၼ် လႆႈမေႃးမေးၵၼ် ႁဵတ်းၶီႈတွၵ်ႇၶီႈတမ်ၵၼ် တူၵ်းတၢင်းလူႉသုမ်းမႃး လုၵ်ႈလၢင်းဢဝ်တၢင်းၶီတၢင်းလိူတ်ႇတၢင်းမႆႈ မႃးပၼ်ႁဝ်းၸွမ်းယေႃႇၼႆႉ ၸွမ်းယေႃႇပၼ်လုၵ်ႈပၼ်လၢင်း ဢဝ်ၵႃးၵႂႃႇၽႃႇပိူၼ်ႈဝႃႈ ၵႂႃႇပဵၼ်ၼၼ်ႉပဵၼ်ၼႆႉ ၵႂႃႇမၢပ်ႈၵႂႃႇမႂ်ဝႃႈ မွင်ၵေႃႉဢဝ်ၶမ်းၵႂႃႇၶီႈတူၵ်းႁၢႆဝႃႈ ႁႃမႃးၽိူဝ်ႇၽိူဝ်ႇ တေလႆႈၼိုင်ႈၵျၢပ်ႈၼိုင်ႈၶႂၢႆးၼၼ်ႉၼေႃႈ။ ၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇတႆႈၵၼ် မိူၼ်ၼင်ႇလိူၼ်ႁႃႈမူၼ်းၼႆႉ တႆႈဝႆႉဢွၼ်တၢင်းယဝ်ႉ ၼင်ႇႁိုဝ် တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးႁဝ်းၼႆႉ တေမူတ်းတေသႂ်ၸႂ် တေၸႅတ်ႈၸၢင်ႇတၢင်းလႅင်းပၢင်ႇ တေဝတႃႇသြႃႇသမႃး လူလွမ်လုမ်းလႃး ၵႅတ်ႇၶႄႁႄႉၵင်ႈပၼ်ႁဝ်း ၼင်ႇႁိုဝ်ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်း ၶႂ်ႈၵိၼ်ၵိၼ်လူၺ်ႈၵၼ် ပေႃႈမႄႈလုၵ်ႈ ၵိၼ်ယူႇၵၼ်ၼႂ်းႁိူၼ်းၼႂ်းယေး ၶႂ်ႈၵျေႃႇၶႂ်ႈမူၼ်ႈ ၶႂ်ႈပျေႃႇၶႂ်ႈႁႆႇၵွင်ႁႆႇမွင်း ၶႂ်ႈၽုၺ်ႇၵႂၢမ်း ၵျွၵ်ႉၵျွၵ်ႉၵႃႇၵႃႇ ၽႂ်ၵေႃႈဢမ်ႇဝႃႈႁင်းႁဝ်းၶႃႈ။ မွင်ၵေႃႉၸွင်ႇႁၼ်ၵၼ် ၵိုၵ်းၵၢင်ႉၵလိုတ်ႉၵလၢတ်ႈ ၸႂ်ႉတေႃးသ မေႃးႁ ၵိလေႇသႃႇ ႁဵတ်းၶီႈတွၵ်ႇၶီႈတမ်ၵၼ်ၵႂႃႇ ဢဝ်ၵႂႃႇဢဝ်မႃး ဢမ်ႇမီးဢႃႈၶႃႈ ပီႈၼွင်ႉႁဝ်းၶႃႈ။ တေတၢႆဢမ်ႇတၢႆ တေႁၢႆဢမ်ႇႁၢႆ ပီႈၼွင်ႉႁဝ်းၶႃႈ ဢဝ်ၵႂႃႇၽႃႇပိူၼ်ႈလႆႈၸွမ်းယေႃႇ။ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးပေႃးလႆႈၶၢႆယေႃႇ မီးၶဝ်ႈၶၢႆၶဝ်ႈ မီးၶမ်းၶၢႆၶမ်း မီးၵႃးဢမ်ႇႁူႉၵႃးလၢႆလမ်း ဢဝ်ၶၢႆလႆႈၵႂႃႇယေႃႇပိူၼ်ႈ ၸိူင်ႉၼင်ႇၼႆ ဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈၽိတ်ႈမွၵ်ႇ ႁႂ်ႈပီႈၼွင်ႉတႆး ႁူႉၸၵ်းၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်း ပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇလႆႈတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽၢဝ် ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ၽႂ်ၶႃႈ ပီႈၼွင်ႉႁဝ်းၶႃႈ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၼေႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇလႆႈတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇလႆႈ တီႈမိူင်းငၢႆးၼႆႉ မီးဢႃႈၶႃႈၼႃႈ။ ပီႈၼွင်ႉႁဝ်းၶႃႈ မိူဝ်ႈပူၼ်ႉမႃး မီးသွင်သၢမ်တီႈ မိူဝ်ႈလဵဝ် ႁဝ်းၶႃႈဢဝ်မႃးၸူႉတုမ်ပွင်လွၵ်းၵၼ်ဝႆႉ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ ယွၼ်းလိုဝ်ႈၵိၼ်ၼမ်ႉၼဵင်ႈၵႅပ်ႉၼိုင်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ဢဝ်ၸႂ်လုၵ်ႈဢွၼ်ႇဢိတ်းၼိုင်ႈၶႃႈ။ ယႃႇပေၸႂ်လမ်ၸႂ်ၵမ်ႁင်းၵၼ်ၼေႃႈ။ မၼ်းပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆး တၢင်းပိင်ႇၺႃႇ တၢင်းမုၼ်းတၢင်းပျေႃႇ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႂ်ႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ၶႃႈလုၵ်ႈ။ ဢေႃႈ ဢၼ်ၼႆႉ လိူၼ်ၼႆႉ ႁဝ်းၵႂႃႇပုၵ်ႈတွမ်ႇတဵၼ်းမႃး တႄႇဝႃႈ လိူၼ်ပီယဝ်ႉတႄႉ တႆႈဢေႃႈ။ တႄႇလိူၼ်ၼႆႉ ၵူၼ်းဝၼ်းသဝ် တွင်ႇတႆႈလႆႈၶႃႈႁႃႉပေႃႈ။ တႆႈလႆႈ တႆႈလႆႈ တႆႈဝၼ်းလီဝၼ်းထုၼ်းၼႃႇ။ ၵူၼ်းဝၼ်းၸၼေႇ ဝၼ်းသဝ် တႆႈလႆႈဝၼ်းထီႉ 23 ဝၼ်းထီႉ 29 ၼေႃႈ။ ဝၼ်းထီႉ 23 ဝၼ်းထီႉ 29 ဝၼ်းထီႉ 31 လႆႈလီၼႃႇ။ ၵႂႃႇပုၵ်ႈၸေႃႇလႂ်မႃးလႃႇလုၵ်ႈ။ ဢၼ်ၼႆႉဢေႃႈ တီႈဝတ်ႉၽြႃးသိင်ၼေႃႈ။ ဝတ်ႉၽြႃးသိင် ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ႁဝ်းယူႇမႄႈလိမ်းဢေႃႈ။ လႆႈ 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 ယူႇလီမၢၵ်ႈမီးၼႃႇ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈ ဢေႃႈၶႃႈ။ ဢၼ်ပေႃႈၸေးလေးၶႃႈ ဢေႃႈ ဢၼ်ပေႃးဝႃႈႁဝ်းဢမ်ႇမေႃၼင်သိုဝ် ႁဝ်းသူးတွင်းဢဝ်ၼႆ ႁဝ်း လႆႈ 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 လႆႈၶႃႈဢေႃႈၼေႃႈ။ ဢေႃႈ ႁဝ်းၵေႃႈလၢတ်ႈဢွၵ်ႇမႃး လၢတ်ႈဢွၵ်ႇသူပ်းၼႃႇ ယႃႇပေလၢတ်ႈယူႇၼႂ်းၸႂ်ၼေႃႈ။ သူးတွင်းထိုင် ဢေႃႈ ၵၢဝ်ႇပဵၼ်ဝႃႇၸႃႇလီ ဝႃႇၸႃႇမျၢတ်ႈ တေဢမ်ႇလႆႈႁဵတ်းႁင်းၽႂ်လႂ်ၼေႃႈ လုၵ်ႈၼေႃႈ။ ဢေႃႈ ဢေႃႈ ဢေႃႈ။ ၶႃႈလုၵ်ႈ။ ဢေႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင် ယူႇလီၵိၼ်ဝၢၼ်မိူၼ်ၵၼ်ပေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ။ လိူၼ် 5 ၼႆႉ ဝၼ်းသီဝၼ်းၼႅင်ၼႆႉႁႃႉ။ ဝၼ်းၵျႃႇတေးလႄႈ ၸၼေႇၽတ်းလႄႈ သဝ် သဝ်လႄႈ ၽတ်းဢေႃႈ။ ဢေႃႈ ဝၼ်းလႄႈ ဝၼ်းၽတ်းဢႃႉၼေႃႈ။ ဢေႃႈ ဢေႃႈ ၽတ်းလႄႈ သဝ်ၶႃႈၼေႃႈ။ ဢေႃႈ ဢေႃႈ ဢေႃႈ။ မိူဝ်ႈလဵဝ် ပုၵ်ႈၸေႃႇတဵၼ်းတီႈလႂ်လႃႇ။ ပုၵ်ႈၸေႃႇတီႈဢၼ်မႄႈပႃႈသၼ်တဵင်း တီႈသၼ်ၵွင်ဢေႃႈ။ လႆႈ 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 ၵႂႃႇႁၢင်ႈႁႅၼ်းဝႆႉဢွၼ်တၢင်းၼႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼႃႈ။ ဢေႃႈ ဢေႃႈ ပုၵ်ႈၸေႃႇတီႈၼၼ်ႈ ဢေႃႈ ဢေႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ။ ၶႃႈ ပေႃႈၼွင်ႉ ၼွင်ႉတေရူပ်ႉၵူၼ်ႇပေႃႈႁႅမ်ၵမ်းၼိုင်ႈၶႃႈ ပေႃးၼွင်ႉၶဝ်ႈၸႂ် ပႅပ်ႇဝႃႈၼွင်ႉတေတႆႈလိူၼ် 5 ပရမၢၼ်းဝၼ်းထီႉ 14 15 ၵမ်ၼဝ်ႈၸိူင်ႉၼၼ်ၼႆ ၼွင်ႉမီးလူတ်ႉတီႈတေပႆသူင်ႇၼွင်ႉၶႃႈ ပေႃးလုၵ်ႈၶူၺ်ထမ်းငၢၼ်းမႃးၶၼ်ၶႃႈ ပူႇၸႃႇမႃးဝၼ်းၼႆႉလႆႈၵေႃႈပေႃႈ ဝၼ်း လႆႈ ၽုၵ်ႈၸွပ်ႇမႃးဝႆႉလႆႈ ၽုၵ်ႈၸွပ်ႇမႃးဝႆႉလႆႈလုၵ်ႈၼေႃႈ ၽုၵ်ႈၸွပ်ႇမႃးဝႆႉလႆႈယဝ်ႉ ဝၼ်းလီဝၼ်းထုၼ်းၼၼ်ႉ ၼင်ႇတီႈလႆႈထွမ်ႇ တီႈလႆႈသပ်းလႅင်းၼႄပၼ်ၼၼ်ႉ တႆႈၸွမ်းဝၼ်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ ဢေႃႈၶႃႈ ၶႃႈ။ ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈပေႃႈ ယိၼ်းလီယိၼ်းၸူမ်းၶႃႈ သႃႇထု သႃႇထု။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ထႃႈႁဝ်းၵႂႃႇလူင်းငၢၼ်းမႂ်ႇၼႆႉ ပေႃးႁဝ်းတႆႈၽူႈ တႆႈတဵၼ်းႁွမ်ၼႆႉ တႆႈလၢႆလႅမ်ႈၶႃႈ။ ပေႃးတီႈမီးၸဝ်ႈတီႈ ပေႃးမီးၸဝ်ႈတီႈ 16 လႅမ်ႈလုၵ်ႈ။ ဢေႃႈ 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 ပေႃးမီးၸဝ်ႈတီႈၶႃႈလုၵ်ႈ။ ပေႃးမီးၸဝ်ႈတီႈ ပေႃးသဝ်လဵဝ် ၵဝ်ႈလႅမ်ႈ၊ ပေႃးသီႇသဝ် ႁႃႈလႅမ်ႈလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ သီႇသဝ် ဢေႃႈပေႃႈ။ ပေႃးသီႇသဝ်ၵေႃႈ တႆႈႁႃႈလႅမ်ႈၼေႃႈ။ လၢၼ်ပိူၼ်ႈၵႂႃႇသေၼႃႇ ပေႃးယဝ်ႉယႃၵၢၼ်ငၢၼ်းၵေႃႈ ဢေႃႈ ၵၢပ်ႈဢၢပ်ႈၼေႃႈ ပဵၼ်မၢၵ်ႇမႆႉ ၶဝ်ႈမုၼ်းၼႄႇ ၼမ်ႉၸိူဝ်းၼႆႉၼေႃႈ။ ဢေႃႈၶႃႈ။ ႁႂ်ႈမၼ်း ဢေႃႈ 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 ဢေႃႈၶႃႈ။ လႆႈၵႂႃႇၼေႃႈ။ ယူႇတၢင်းလႂ်လုၵ်ႈ မိူဝ်ႈလဵဝ်။ ဢၼ်လုၵ်ႈၶဝ်ယူႇသၼ်သၢႆး ပုၵ်ႉၸေႃႇတဵၼ်းဝတ်ႉၽြႃးသိင် လုၵ်ႈၶဝ်မႃးႁဵတ်းတၢင်းၸင်ႇဝတ်ႉ ၼၢတ်ႈၼႆႉၶႃႈၼႆပေႃႈ။ တီႈတၢင်းၼၢၼ်ႈပုၼ်ႉၼေႃႈ။ ဢေႃႈၶႃႈ။ ၵိၼ်ၵႆၵၼ်ၼေႃႈ ပီႈၼွင်ႉတႆးႁဝ်းၼႆႉၼေႃႈ။ ဢေႃႈၶႃႈ မႃးႁဵတ်းဝိႁၢၼ်လႃႇပေႃႈ။ လီ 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 ဢေႃႈၶႃႈ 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 ယိၼ်းလီယိၼ်းၸူမ်းၶႃႈ ဢေႃႈၶႃႈ။ ၶႃႈပေႃႈ။ ဢေႃႈၶႃႈ။ လိူၼ်မူၼ်း ပေႃးလိူၼ်မူၼ်း တႆႈတဵၼ်းလူင်လီၶႃႈ လိူၼ်ႁႃႈမူၼ်း။ ၶႃႈ လႆႈလီၼႃႇၶႃႈ။ ဝၼ်းထီႉ 2 ၼႃႇ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ၸဝ်ႈ ၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇ တီႈၵၢပ်ႈမဵၼ်ႈမႃးလႆႈ။ လႆႈ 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 လႆႈ။ ယူႇလီမၢၵ်ႈမီး သၼ်ႇတႃႉ တၢင်းၸႂ် ပၢတ်ႈထၼႃႇၼၼ်ႉ သူးတွင်းတိူင်ႇဢဝ် ႁႂ်ႈမိူၼ်ၼင်ႇတၢင်းၸႂ်သေၵမ်းၶႃႈ။ ဢေႃႈၶႃႈ ပေႃႈ။ မႂ်ႇသုင် ယိၼ်းလီၶႃႈ။ You are listening to DJ One Remix. ၶၢဝ်ႇမိူဝ်ႈမႆႈႁႅင်ႈႁဵဝ်ႇသေၶူင်းတူၵ်းၼႆႉ တူၺ်းလူးၼေႃႈ တွင်ႈလေႃးႁွင်ႈသႅၼ်ႁႆႈ ပေႃးၶၢဝ်ႇမႆႈႁွတ်ႈမႃးယၢမ်းၸိူင်ႉၼႆ တူၼ်လင်ယူႇလႄႈ တွင်ႈလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်ၵႅၼ်ႇသင် တိုၵ်ႉၶေႃႈၶူမ်ႈ ၵႂၢမ်းမၼ်း ၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၼႂ်း ၸေႇတၼႃႇၸိူၵ်ႈ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး တီႈမီးၼွင်ႉၼမ်ယႃႇ လႆႈပၼ်ႁႅင်းၸႂ်တေႃႇၵၼ် တႅမ်ႈတၢင်ႇပၼ်ဢဵၼ်ႁႅင်းၸႂ်တေႃႇၵၼ်ၶႃႈ။ ၼင်ႇႁိုဝ်ၸွႆႈၵၼ်ၸၵ်းၸၼ်ဢဝ် လုၵ်ႈလၢၼ်ပီႈၼွင်ႉတႆး ၵူႈၸုသႅၼ်းၶႃႈ။ ႁႂ်ႈၶဝ်ယူႇယၢၼ်ၵႆတေႃႇ လွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃ ပၢၼ်ၵူၼ်းႁဝ်းၶႃႈ။ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ မေႃၶိုင်ပွင် မေႃႁဵတ်းဢၢင်ႈသၢင်ႈပွင် ၸႂ်ႉပိင်ႇၺႃႇၺၢၼ်ႇ ႁႃလဵင်ႉတွင်ႉ ႁၵ်ႉပီႈႁၵ်ႉၼွင်ႉ ၼပ်ႉယမ်တေႃႇပေႃႈတေႃႇမႄႈ ပီႈၼွင်ႉႁဝ်းၶႃႈၼေႃႈ။ ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ တူၺ်းဢဝ်ၶႃႈၼေႃႈ။ ၵၢပ်ႈပၢၼ်မၼ်းၶိုပ်ႈၵၢတ်ႇလူး ပီႈၼွင်ႉႁဝ်းၶႃႈ။ လွင်ႈႁႆႈလွင်ႈတိုင်ႈ ပိူၼ်ႈၵေႃႈၸႂ်ႉၾႆးၸႂ်ႉႁၢင်ႈၵၼ်လူး။ မၼ်းမိူၼ်ၵၢပ်ႈပၢၼ်မိူဝ်ႈႁဝ်းတိုၵ်ႉၵေႃႉလဵၵ်ႉ တိုၵ်ႉလဵၵ်ႉတိုၵ်ႉလႅင်ၶႃႈ ႁႆႈမူၵ်ႇမႆႉဝႃႈ ႁႆႈတိင်ႇတုမ်ဝႃႈ ၸိူဝ်းၼႆႉလူး ႁႆႈမေႃႈၶဝ်ႈမေႃႈၽၵ်းၸႃႉ ၸိူဝ်းၼႆႉၵေႃႈမီးလူး မွင်တီႈမွင်တၢင်း ပီႈၼွင်ႉႁဝ်းၶႃႈ။ မီးတဝ်ႈၵေႃႈႁႆႈတဝ်ႈ ၸိူင်ႉၼင်ႇၼႆၶႃႈၼေႃႈ။ ၵူၺ်းၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လွင်ႈႁႆႈလွင်ႈတိုင်ႈမၼ်းၶိုပ်ႈၵၢတ်ႇ လုၵ်ႈလၢၼ်ပီႈၼွင်ႉတႆးၵေႃႈ မေႃၶိုင်ပွင်ၵၼ် ဢဝ်ၵႂၢမ်းၵဝ်ႇၵဝ်ႇမႃးရီႇမိၵ်ႉပၼ်မႂ်ႇ ပဵၼ်ၼင်ႇၼႆၶႃႈ။ ပၼ်ႁႅင်းၸႂ်တေႃႇၵၼ် ယႃႇပေလႆႈလီဝႆႉလီၸင်းလီၸၢတ်ႈ။ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးၵၢပ်ႈ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇ၊ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးတီႈဢယေးယႂ်ႇ တႃႇတီႈတေမီးၵေႃႉမႃးသိုပ်ႇသၢၼ်ဢဝ် လွင်ႈၸိူဝ်ႉၶိူဝ်း ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၽႂ်ၶႃႈ ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉလွႆလၢင်း လွႆဢၢင်ႇၶၢင် ၸိူဝ်းၼႆႉၶႃႈ ၼႅတ်ႈမႃးပုၵ်ႈၸေႃႇၵူမ်ႈတၼ်းၶိုတ်းပိူၼ်ႈၶႃႈ။ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်းမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇတီႈမိူင်းပၢဝ်ႉ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ မိူင်းတေႃႇ မိူင်းထႃး ပၢင်ၵမ်ႉၵေႃႇ ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈၶိုၼ်းမႃးယူႇတီႈႁိူၼ်းမႂ်ႇ သႅင်ႇမႂ်ႇပိူၼ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈႁင်လႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၽွင်းယၢမ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ပိူၼ်ႈလဵၵ်ႉၵၼ်ၵူဝ်းၵႆႇတႆႈ မွင်ၵေႃႉၵဵဝ်ႇဢိူၼ်ၵဵဝ်ႇပိူဝ်ႉ ၶေႃႈဢိူၼ်ၶေႃႈပိူဝ်ႉ ပိူၼ်ႈၵေႃႈတႆႈၵၼ်ယူႇတႃႇသေႇ။ ၵၢမ်ႇၸတႃႇဝႃႇသၼႃႇ ဢမ်ႇလီဢမ်ႇႁိူဝ်ႈႁိူင်းပိူင်းသႂ် ၵႂႃႇတၢင်းလႂ်ပႆတၢင်းလႂ် ဝူၼ်ႉလီဢမ်ႇလႆႈလီ ႁဵတ်းလီဢမ်ႇလၢတ်ႈလီ လၢတ်ႈလီဢမ်ႇလႆႈလီ ၸႃႉၸိူဝ်းၼႆႉ ပိူၼ်ႈၵေႃႈလဵၵ်ႉၵၼ်တႆႈၼႃႈ။ ဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈ ပိူၼ်ႈၵေႃႈတႆႈလဵၵ်ႉၵၼ်တႆႈၼႃႈ။ ႁပ်ႉဢဝ်ၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ပိူၼ်ႈၵေႃႈလဵၵ်ႉၵၼ်တႆႈ။ ဢမ်ႇပေႃးၶႂ်ႈယူႇလီ 3 ဝၼ်းလီ 4 ဝၼ်းၵေႃႈၶႂ်ႈႁႆႈ ၸႃႉၸိူဝ်းၼႆႉ ပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ။ ၵႂႃႇႁႃႁူင်းယႃသေယူင်ႈ ပိူၼ်ႈၵေႃႈဝႃႈဢမ်ႇပဵၼ်သင်၊ ၵႂႃႇယႃမႃး မိူင်းၶႄႇၵေႃႈၵႂႃႇ မိူင်းၵလႃးၵေႃႈၵႂႃႇ မိူင်းထႆးၵေႃႈၵႂႃႇ ယွမ်းႁူင်းႁႃႁေပွၵ်ႈ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇၼၼ်ႉၼႆလႄႈ ပိူၼ်ႈၵေႃႈလဵၵ်ႉၵၼ်ပုၵ်ႈၸေႃႇၵူဝ်းၵႆႇတႆႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ လူဝ်ႇဢွၵ်ႇတႃးပႆတၢင်း လူဝ်ႇၵႂႃႇတီႈၼၼ်ႈတီႈၼႆႈ ယူႇၸွမ်းၶိူင်ႈၸၢၵ်ႈယူႇတႃႇသေႇ ႁဵတ်းၵၢၼ်ယူႇတီႈသုင်ၼိူဝ်ၵၢင်ႁၢဝ်ပုၼ်ႉ ၸႃႉၸိူဝ်းၼႆႉ ပိူၼ်ႈၵေႃႈႁၼ်တၢင်းဢယေးယႂ်ႇ တႆႈယူႇၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈၶိၼ်းႁဝ်းလူး။ ပိူၼ်ႈထိုင်လဵၵ်ႉၵၼ်တႆႈၵႅတ်ႇၶႄဝႆႉယူႇတႃႇသေႇ။ ၽူဝ်တေဢမ်ႇလႆႈလူႉႁၢႆတၢႆပႅတ်ႈ မေး မေးတေဢမ်ႇလႆႈလူႉႁၢႆတၢႆပႅတ်ႈ ၽူဝ် ၽူဝ်မေးတေဢမ်ႇလႆႈလူႉႁၢႆတၢႆပႅတ်ႈ လုၵ်ႈလၢင်း လုၵ်ႈလၢၼ် လုၵ်ႈလၢၼ်တေဢမ်ႇလႆႈလူႉႁၢႆတၢႆပႅတ်ႈ ပေႃႈမႄႈဢွၼ်တၢင်း ပိူၼ်ႈထိုင်လူင်းဢလၢင်းၽိတ်ႈပၢင်း ပုၵ်ႈၸေႃႇမႃးတႆႈၵၼ်ယူႇတႃႇသေႇ။ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ ၵေႃႈဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈလူး လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇၽွၼ်းလီ မွင်ၵေႃႉဢမ်ႇလႆႈၵူဝ်းၵႆႇ ၶတ်းၸႂ်ထူၼ်ႈ ပိင်ႇၺႃႇၺၢၼ်ႇလီထူၼ်ႈ။ ၵႆႇတမ်းပႆႇၶၼ်ၼႅတ်ႈဢွၵ်ႇႁိူၼ်းၼႃႇၶႃႈ လိူၼ်ပႆႇထွင်ႇႁူမ်ႈ ပႆႇလႆႈၶဝ်ႈႁိူၼ်းၶႃႈ ႁဵတ်းငိုၼ်းမႃး ၽိူဝ်ႇတေလႆႈငိုၼ်းမႃး လႆႈမႃးဢဝ်ၵမ်းၼၼ်ႉ ယေႃးၵႃႇၸွမ်းမႃးဝႃႈ ၵုမ်ႇလူၺ်ႈတေႃႇငိုၼ်းၶမ်း ဢဝ်ၵႂႃႇသူင်ႇပၼ်ႁူင်းယႃသေယူင်ႈ မွင်ၵေႃႉသမ်ႉၶႅၼ်းၼႃႇသေၼၼ်ႉ တၢႆၵေႃႈဢမ်ႇတၢႆ ႁၢႆၵေႃႈဢမ်ႇႁၢႆ ၼွၼ်းၽႅပ်ႉတၢႆယႅပ်ႈယႅပ်ႈ တေၸႂ်ႉငိုၼ်းၸႂ်ႉၶမ်းၵေႃႈ ၸႂ်ႉၸၢႆႇဢမ်ႇလႆႈ ၵွပ်ႈဢမ်ႇလႆႈၵႅတ်ႇၶႄ ဢမ်ႇလႆႈလူလွမ်လုမ်းလႃး တၢင်းယူႇလီႁၢင်ႈၽၢင် ၵႃႇယတူဝ်ၸဝ်ႈၵဝ်ႇၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ် တႆႈၵႅတ်ႇၶႄႁႄႉၵင်ႈယူႇတႃႇသေႇ။ ယဝ်ႉၵေႃႈ ပၢႆပေႃးလွင်ႈတၢင်းမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင်ၼႆႉ ပိူၼ်ႈလႄႉၵၼ်တႆႈၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မွင်ၵေႃႉႁၢင်ႈလီထူၼ်ႈ မွင်ၵေႃႉလဝ်းထူၼ်ႈ မွင်ၵေႃႉသထေးမီးငိုၼ်းထူၼ်ႈ ႁႃၵေႃႉႁၵ်ႉၵေႃႉတမ်းၸႂ်ပေႃးဢမ်ႇလႆႈ။ ၽႂ်တေမႃးယူႇၸမ်ၵေႃႈ ပိူၼ်ႈပေႃးဢမ်ႇမဵတ်ႉတႃႇဢီးလူ ဢဵၼ်းဢၼ်တီႈတေမႃးငိတ်ႈဢဝ်မၢပ်ႇဢဝ် ဢဵၼ်းဢၼ်တီႈတေမႃးၵဝ်းလၢႆၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မႁႃႇမဵတ်ႉတႃႇလီၼႃႇ တႃႇဝုၼ်ႇပုၼ်ႈၽွၼ်း ၵူၼ်းလႄႈၵူၼ်းၼင်ႇၵၼ် တေမဵတ်ႉတႃႇယူႇလူၺ်ႈၵၼ် ႁဝ်းၵႃႉႁဝ်းၶၢႆ ပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီးၸီးပွႆးယေး ၸႃႉၸိူဝ်းၼႆႉ မၼ်းၵေႃႈတေလႆႈမဵတ်ႉတႃႇတေႃႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈၼႆႉ ၽူဝ်လႄႈမေး မေးလႄႈၽူဝ်ၼႆႉ ၼင်ႇႁိုဝ်တေမီးတၢင်းမဵတ်ႉတႃႇယူႇလူၺ်ႈၵၼ် ၼႆ ပိူၼ်ႈထိုင်လႄႉၵၼ်ပုၵ်ႈၸေႃႇၵူဝ်းၵွႆႇ။ ဢမ်ႇၼၼ်ၵေႃႈ ပိူၼ်ႈလႄႉၵၼ်ပုၵ်ႈၸေႃႇၵူဝ်းၵွႆႇ တိူင်ႇၵၢဝ်ႇဢဝ် သြႃႇသမႃး တေႇဝတႃႇ ၸိူဝ်းၸႃႉပိူၼ်ႈပႃးႁဝ်းမႃးၵိူတ်ႇ ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူ သေႃႇသူၼ်းပၼ်ႁႂ်ႈၵူၼ်းၵေႃႉၼၼ်ႉ မီးမၢၵ်ႇႁူဝ်ၸႂ် မီးတၢင်းႁတ်းႁၢၼ် မေႃႁႃၵၢၼ် မေႃႁႃလဵင်ႉတွင်ႉ ဢမ်ႇတုၵ်ႉၵိၼ်တုၵ်ႉပီႈတုၵ်ႉၼွင်ႉ တုၵ်ႉပေႃႈတုၵ်ႉမႄႈ ပေႃႈမႄႈဢမ်ႇတုၵ်ႉၵိၼ်လုၵ်ႈလၢင်းလုၵ်ႈလၢၼ် ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆ ၼၼ်ႉ ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵွႆႇယူႇတႃႇသေႇ။ ဢဵၼ်ႁႅင်းၵူၼ်းၼႆႉ မွင်ၵေႃႉၼႆႉ မီးဢဵၼ်ႁႅင်းတၢင်းတူဝ်မဵဝ်းလဵဝ်ၵူၺ်းၼႃႇ ဢမ်ႇမီးဢဵၼ်ႁႅင်းတၢင်းၸႂ် ၵေႃႈယၢပ်ႇတႃႇတီႈတေၶိုၼ်ႈယႂ်ႇတိူဝ်းတွၼ်း။ မွင်ၵေႃႉမီးဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းတူဝ်သမ်ႉဢမ်ႇမီးထႅင်ႈဝႃႈၼႃႇ မၼ်းၵေႃႈႁၢႆ မၼ်းၵေႃႈယၢပ်ႇ။ ပေႃးၸိူင်ႉၼင်ႇၼၼ် ၵၢၼ်လႆႈၵူဝ်းၵွႆႇတႆႈ ဢဵၼ်ႁႅင်းတၢင်းၸႂ်လီ ၵေႃႈတေသေႃႇသူၼ်းဢဝ်ဢဵၼ်ႁႅင်းတၢင်းတူဝ်ႁဝ်း တေမီးဢဵၼ်ႁႅင်းၵႅၼ်ႇၶႅင်လူင်ႉလႅၼ်ႇၵႂႃႇၼႃႈ တၢင်းတူဝ်လႄႈၸႂ် တေလႆႈၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်။ ပိူၼ်ႈထိုင်လႄႉၵၼ်ပုၵ်ႈၸေႃႇၵူဝ်းၵွႆႇတႆႈယူႇတႃႇသေႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းလမ်းပၢင်း ၼႂ်းဝဵင်းပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ် မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉၵဵင်းတုင် ၸႃႉၸိူဝ်းၼႆႉၶႃႈ ပီႈၼွင်ႉလွႆမူၺ်ႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇၼႂ်းမႄႈသၢႆၶႃႈ။ ၵႆတၢၼ်ႇႁိုဝ်ၵေႃႈယဝ်ႉၶႃႈ ၶွင်မီးၵႃႇထႃႇ မီးဢၸရိယႃႇ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈ ၶွင်တႄႉတႄႉ တီႈၼၼ်ႈတီႈလဵဝ်ဢေႃႈ။ တၢင်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဝၼ်းထီႉ ပေႃးဝၼ်းၽတ်းၼႆႉ တေသိုဝ်ႉမူမႃးလဵင်ႉၼႆ ၸွင်ႇဝၼ်းလီ ၸွင်ႇဝၼ်းၶႅမ်ႉၶႃႈၼၼ်ႉပေႃႈ ဝၼ်းၽတ်းတေထိုင်ၼႆႉဢေႃႈ။ မၼ်းပဵၼ်ဝၼ်းပႅတ်ႈဢႃႈလုၵ်ႈ ဝၼ်းၽတ်းၼၼ်ႉၼေႃႈ။ ဢေႃႈ။ ပေႃးတေသိုဝ်ႉ ဝၼ်းသွၵ်ႈၵျႃႇ ဝၼ်းသုၵ်း ထီႉ 27 လႆႈလီၶႃႈ။ ဢေႃႈ ဝၼ်းထီႉ 27 ဝၼ်းသုၵ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇမႄႈဢၢႆးဢေႃႈပေႃႈ။ ပီႈၼွင်ႉမႄႈဢၢႆး မိူဝ်ႈလဵဝ်ၼႆႉၵေႃႈ ပုၵ်ႈၸေႃႇတဵၼ်းတီႈလႂ်ၶႃႈ။ ပုၵ်ႈၸေႃႇတဵၼ်းတီႈတပ်ႉသိုၵ်း တေႃႇသလေႃႇ ၼႃႈ သႅင် တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းၼၼ်ႉၼေႃႈ။ ဢေႃႈ ဢေႃႈ ၼၼ်ႉဢေႃႈပေႃႈ။ ၶႃႈ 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 ယူႇလီမၢၵ်ႈမီး ၶိုၼ်ႈယႂ်ႇတိူဝ်းတွၼ်းၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢူဝ်း ယၢႆႈၶူဝ်းယၢႆႈလဵင်ႉၼႆႉ လိူၼ် 5 မႂ်ႇၼႆႉ ဝၼ်းလႂ်လီၼၼ်ႉပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းပုတ်ႉဢေႃႈ။ ၽူဝ်ၶႃႈပဵၼ်ၵူၼ်းလုၵ်ႈဝၼ်းသုၵ်းဢေႃႈ။ ၵေႃႈလႆႈဝၼ်းသုၵ်း ဝၼ်းထီႉ 29 31 ဝၼ်းထီႉ 1 လႆႈလီလုၵ်ႈ။ 29 ယဝ်ႉၵေႃႈ 31 ယဝ်ႉၵေႃႈ ဝၼ်းထီႉ 1 ၼႆၶႃႈၼေႃႈ။ ၼႂ်းၽွင်းယၢမ်းလိူၼ်ႁႃႈမႂ်ႇၼႆႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇလွႆသၵဵတ်းဢေႃႈ။ ၶဝ်ပုၵ်ႈၸေႃႇတဵၼ်း တီႈလွႆသၵဵတ်းၼႆႉ။ ပုၵ်ႈၸေႃႇဝဵင်းၵုမ်ၵၢမ်ဢေႃႈၶႃႈ။ တေထၢမ်မႃးတဵၼ်းၼႆႉ တႆႈဝၼ်းလႂ်လီထႅင်ႈ ပေႃးတႆႈဢဝ်။ ၼႆႉ ဝၼ်း ပေႃးဝၼ်းတႆႈဢဝ် ပေႃးဝၼ်းတႆႈဢဝ်ၼၼ်ႉၼႃႇ 29 31 ဝၼ်းထီႉ 1 ၼေႃႈ။ ယဝ်ႉၵေႃႈ လိူၼ်ႁႃႈမူၼ်း ဝၼ်းထီႉ 2။ ဢေႃႈ ၶႃႈတိုၼ်းတႆႈ ၼိုင်ႈလိူၼ်ၼိုင်ႈ ပေႃးၶႃႈတႆႈၵူႈလိူၼ်ၵူႈလိူၼ်ဢေႃႈ ပေႃးလိူၼ်မႂ်ႇလိူၼ်မႂ်ႇမႃးၼႆၶႃႈ တေတႆႈၼႆလႄႈ။ လီ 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 ၵေႃႈၵႆႉတႆႈလီၼႃႇ။ ယဝ်ႉၵေႃႈ ၶႃႈတေထၢမ်ၵေႃႈထႅင်ႈၵမ်းၶႃႈ တႆးတႆႈမႃးႁိုင်ၼႃႇၶႃႈ ၵေႃႈဢမ်ႇၼႄႈၸႂ်ဝႃႈ ပေႃးၸေႈၶၢဝ် ပေႃးဝၢႆႇၼႃႈၵႂႃႇၶဵင်ႇၽြႃးၼႆႉ ႁဝ်းဢဝ်တူဝ်ႁဝ်းဢဝ် ပေႃးပဵၼ်တူဝ်ႁဝ်းဢဝ် ပေႃးဝႃႈ လႅဝ်သိူဝ်ႈၸေႈဝႆႉတၢင်းလႂ်ၶႃႈၵေႃႈၼၼ်ႉ။ ၸေႈၶၢဝ်ၼၼ်ႉ ဝႆႉၽၢႆႇသၢႆႉလုၵ်ႈ ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢဝ်ပဵၼ်တူဝ်ႁဝ်းၵေႃႈ ယိပ်းဢဝ်ၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ဢဝ်ၸေႈၶၢဝ်ႁဝ်းဝႆႉၽၢႆႇ ယိပ်းၽၢႆႇသၢႆႉမိုဝ်းႁဝ်း ၸေႈလိူင်ၽၢႆႇၶႂႃမိုဝ်းၼႆၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ။ ပႆသူႇ တဵၼ်းၼႆႉ ဝၼ်းထီႉႁင်ၶႃႈၵေႃႈပေႃႈ။ ဝၼ်းထီႉ 29 31 ဝၼ်းထီႉ 1 ယဝ်ႉ လိူၼ်ႁႃႈမူၼ်းလုၵ်ႈ။ ဢေႃႈ လိူၼ်ႁႃႈမူၼ်း တႄႇဝႃႈယၢႆႉၶူဝ်းတႄႉ ဝၼ်းထီႉ 29 31 ယဝ်ႉၵေႃႈ ဝၼ်းထီႉ 1 ၼႆၶႃႈၼေႃႈ။ ဢေႃႈၶႃႈလုၵ်ႈ။ ၶႃႈ ၸူမ်းၶႃႈၵေႃႈ။ ယိၼ်းလီလုၵ်ႈ။ ၶႃႈ။ DJSR.com. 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 ဢေႃႈၶႃႈ ၸူမ်းတႄႉတႄႉၶႃႈ။ ပေႃးၵူၼ်းထဝ်ႈထွမ်ႇၵေႃႈ မၢၵ်ႇႁူဝ်ၸႂ်ၼႆႉ ပေႃးတေတႅၵ်ႇဢႃႈ၊ ပေႃးလုၵ်ႈဢွၼ်ႇထွမ်ႇၵေႃႈ ၵျေႃႇတႃဝုၼ်ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၼႅတ်ႈၶႃႈ ၽႂ်းၶႃႈ ၵူမ်ႈတၼ်းၶိုတ်းပိုၼ်ႉၶႃႈ ၵႂႃႇပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီ တီႈၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇ ႁိူၼ်းတႅၵ်ႉသီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵႄႈၵၢင်ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ပီႈၼွင်ႉတၢင်း တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၼႂ်းၵႄႈၵၢင် 8 မူင်း တေႃႇပေႃးထိုင် 5 မူင်းၵၢင်ၶမ်ႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယူၺ်းတူၺ်းဢဝ်ၶႃႈ။ ၶႂ်ႈပွင်ႇ ၶႂ်ႈတွင်ႈထၢမ်တိူင်ႇပၢင်ႇလွင်ႈလႂ်ၼႆၵေႃႈ ဢုပ်ႇဢူဝ်းတိူင်ႇပၢင်ႇ တွႆႇသၢႆမၢႆၽူင်းလႆႈ တီႈမၢႆၽူင်း ၶၢဝ်ႇပွတ်ႉၸေးလေးပၢၼ်ၵဝ်ႇ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈ 29၊ 31 ဝၼ်းတီႈ 1 ၶႃႈ။ ယဝ်ႉၵေႃႈ လိူၼ်ႁႃႈမူၼ်း ဝၼ်းတီႈ 2 ၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈ မိူင်းၵိုင် ပူႇၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆ ၼမ်ႉဢွႆႇ မၢၵ်ႇမူႇသၵ်း ၸေးမီး ၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ် ငႃးလမ် ငႃးၽိူၵ်ႇ ၸႃႉၸိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 25 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်တိုၵ်ႉပဵၼ်ပီငူးဢွၼ်ႇယူႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶဝ် ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပွၵ်ႈတေႃႇႁူး ၶိူဝ်းတႆးဢမ်ႇလဵၵ်ႉၵၼ် တႃႇဝုၼ်ႇပုၼ်ႈၽွၼ်း ပွႆးဢၢမ်းမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၶိူဝ်းတႆး လဵၵ်ႉၵၼ်ယိူၼ်ႉ လဵၵ်ႉၵၼ်ငိူင်ႉဝႄႈဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇပႆႇလီပူၵ်းႁိူၼ်းမႂ်ႇၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉ ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇတေႃႇၵၼ်။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႅၵ်ႈလႆႈ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသီႇ ၸိုဝ်ႈၽူႈမီးပႃႈလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ လႆႈလီၶႃႈ ႁွင်ႉၶႂၼ်ၶႂၼ်မႃးယူႇဢေႃႈ။ ၵဵဝ်ႇၸပ်းၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၶႃႈ။ ယဝ်ႉၵေႃႈ ပဵၼ်ဝၼ်းၽတ်ႉတရတိထိ တၢင်ႇၸိုဝ်ႈလၢႆးၸိုဝ်ႈမႂ်ႇ လႆႈလီဢေႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပွတ်ႉၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်တၢင်းယူႇလီ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႅပ်းပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းလႆႈ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း ၸၢတ်ႈပၢၼ်ၵူၼ်း ႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသျႃးမႃး မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉယႃႇၼမ်လႆ ၶႂ်ႈယူႇၸမ်ႁိမ်းပီ တၢင်းႁၵ်ႉဢွၼ်သွင်ႁႃ လုမ်းလႃးသေ ၸႂ်ႁူမ်ႁွမ်း ယုမ်ႇၸႂ်ၵၼ် တေဢမ်ႇပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပၢႆႈၵႂႃႇသဵၼ်ႈတၢင်းလဵဝ်။